မႂ်ႇသုင်ထိုင်တီႈ ပီႈၼွင်ႉၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇငၢဝ်းၶႃႈ တင်းမူတ်းတင်းသဵင်ႈယူႇၶႃႈ။ တွၼ်ႈတႃႇၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း လၢႆၸိူဝ်ႉလၢႆလွင်ႈသေ တေမႃးသိုပ်ႇတေႃႇတႆႇၶႆႈၼႄပၼ် ပီႈၼွင်ႉၶဝ် ႁႂ်ႈလႆႈႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢွၼ်တၢင်းသုတ်းၼႆႉၵေႃႈ ၶႃႈမႃးထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈဢၼ်လႄႈ ဢၼ်ၼႆႉၵေႃႈ ဢၼ်ပဵၼ်ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ်ၼႆၶႃႈဢေႃႈ ဢဝ်ႁိူဝ်းမိၼ်ၼႆၶႃႈ ၶဝ်ႈပွႆႇမၢၵ်ႇသႂ်ႇ ၵျွင်းမုၼ်ၸဝ်ႈလႄႈ ႁူင်းႁဵၼ်းဝၢၼ်ႈလီႇ ၸႄႈဝဵင်းၼမ်ႉတူႈ ဝႃႈၼင်ႇၼႆၼႆၶႃႈ။ မိူဝ်ႈဝႃးၼႆႉၼႆၶႃႈဢေႃႈ ဢၼ်ပဵၼ်ၽၢႆႇတၢင်းႁိူဝ်းမိၼ် ၶွင်ႇသီႇသိုၵ်းမၢၼ်ႈၶဝ် ၶဝ်ႈပွႆႇမၢၵ်ႇသႂ်ႇ ၵျွင်းမုၼ်ၸဝ်ႈလႄႈ ႁူင်းႁဵၼ်းဝၢၼ်ႈလီႇ ၸႄႈဝဵင်းၼမ်ႉတူႈ ဢၼ်သိုၵ်းတဢၢင်း TNLA ၶဝ်ၼႆၶႃႈ ၵုမ်းၵမ်ဝႆႉၼၼ်ႉၼႆ ဢၼ်ပဵၼ်ၵူၼ်းပိုၼ်ႉတီႈဝၢၼ်ႈလီႇၼႆၶႃႈဢေႃႈ ၵေႃႉၼိုင်ႈတႄႉၵေႃႈ လၢတ်ႈၼႄတီႈသိုဝ်ႇၶၢဝ်ႇၶဝ်ၼင်ႇၼႆၼႆၶႃႈ။ မိူဝ်ႈၼႂ်းဝၼ်းထီႉ 12 ၼႆၶႃႈဢေႃႈ ဝၼ်းထီႉ 12 လိူၼ်ၸုၼ်ႇ 2025 မိူဝ်ႈဝႃးၼႆႉၼႆၶႃႈ တွၼ်ႈၼႂ်းယၢမ်းၵၢင်ၼႂ်ၸဝ်ႉ မိူင်းပႆႇလႅင်း မွၵ်ႈ 1 မူင်းၼၼ်ႉၼႆၶႃႈဢေႃႈ ႁိူဝ်းမိၼ်ၸတ်းၾၢႆႇတႃႇ ၽၢႆႇတၢင်းၶွင်ႇသီႇတပ်ႉသိုၵ်းမၢၼ်ႈၶဝ် လမ်းၼိုင်ႈၼႆၶႃႈ ၶဝ်ႈပွႆႇမၢၵ်ႇလူင်သွင်လုၵ်ႈသႂ်ႇ ၼႂ်းဝၢၼ်ႈလီႇ ဢိူင်ႇဝၢၼ်ႈလီႇ ၸႄႈဝဵင်းၼမ်ႉတူႈ ၸိုင်ႈတႆးပွတ်းႁွင်ႇ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ၵၢင်ၼႂ်ၸဝ်ႉ မိူဝ်ႈဝႃးၼႆႉၼႆၶႃႈဢေႃႈ မီးႁိူဝ်းမိၼ်မႃးပွႆႇမၢၵ်ႇသွင်ၵမ်း ပွႆႇႁူင်းႁဵၼ်းလႄႈ ၵျွင်းမုၼ်ၸဝ်ႈ ဢၼ်ၶဝ်ယၢမ်ႈပွႆႇမၢၵ်ႇသႂ်ႇ မိူဝ်ႈပီၵၢႆပူၼ်ႉမႃးၼၼ်ႉၵူၺ်း။ ၵမ်းဢွၼ်တၢင်းသုတ်းၼၼ်ႉတႄႉၼႆၶႃႈ ပွႆႇမၢၵ်ႇသႂ်ႇတီႈႁူင်းႁဵၼ်း ဢၼ်ယၢမ်ႈပွႆႇသႂ်ႇမိူဝ်ႈပူၼ်ႉမႃးၼႆၶႃႈ ၵျွင်းဢၼ်ၶိုၼ်းမႄးႁဵတ်းဢဝ်ဝႆႉၼၼ်ႉၵေႃႈ ဢမ်ႇမီးလိူဝ်သင်ၼႆၶႃႈဢေႃႈ။ ယဝ်ႉၵေႃႈ လႅဝ်ၵႂႃႇသဵင်ႈမူတ်းယဝ်ႉ လွင်ႈၵူၼ်းတုမ်ႉတိူဝ်ႉတႄႉ ဢမ်ႇမီးသင် ဝႃႈၼင်ႇၼႆၶႃႈ။ ယဝ်ႉၵေႃႈ ႁူင်းႁဵၼ်းလႄႈတင်း ၵျွင်းမုၼ်ၸဝ်ႈၼႆႉၼႆၶႃႈဢေႃႈ မီးတိတ်းၸပ်းၵၼ်ဝႆႉသေၼႆၶႃႈဢေႃႈ ဢဝ်ဢၼ်ပဵၼ်ဝၢၼ်ႈလီႇၼႆႉၼႆၶႃႈ မီးတိတ်းၸပ်းၵၼ်ဝႆႉသေ ဢၼ်ပဵၼ်ဝၢၼ်ႈလီႇၼႆႉၼႆၶႃႈဢေႃႈ ပဵၼ်ဝၢၼ်ႈဢၼ်မီး ၼိူဝ်သဵၼ်ႈတၢင်းၵႃး လုၵ်ႉၼမ်ႉတူႈၵႂႃႇတၢင်းသီႇပေႃႉ ပဵၼ်ဝၢၼ်ႈဢၼ်မီးႁိမ်းဝဵင်းသီႇပေႃႉ ၼႆဝႃႈၼင်ႇၼႆၼႆၶႃႈဢေႃႈ။ ယဝ်ႉၵေႃႈ မိူဝ်ႈၼႂ်းဝၼ်းထီႉ 10 လိူၼ်ၸုၼ်ႇ ၸၼ်ႇဝႃႇရီႇၼႆၶႃႈဢေႃႈ 2024 ပူၼ်ႉမႃးၼၼ်ႉၵေႃႈ ဝၢၼ်ႈလီႇၼႆႉၼႆၶႃႈဢေႃႈ လႆႈထုၵ်ႇႁိူဝ်းမိၼ်တိုၵ်းၼႆၶႃႈ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈ မႃးပွႆႇမၢၵ်ႇယဝ်ႉၵမ်းၼိုင်ႈသေၼႆၶႃႈဢေႃႈ ဢၼ်ၼႆႉၵေႃႈ ႁဵတ်းႁႂ်ႈႁူင်းႁဵၼ်းလႄႈ ႁိူၼ်းယေးလူႉလႅဝ်ၵႂႃႇတင်းၼမ် ဝႃႈၼင်ႇၼႆၶႃႈ။ မိူဝ်ႈၼႂ်းဝၼ်းထီႉ 29 လိူၼ်တီႇသႅမ်ႇပႃႇ 2023 ၼၼ်ႉၵေႃႈၼႆၶႃႈ ႁိူဝ်းမိၼ်ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈ ယၢမ်ႈဢဝ်မၢၵ်ႇပွႆႇသႂ်ႇတီႈၵျွင်းမုၼ်ၸဝ်ႈ တီႈဝၢၼ်ႈလီႇၼၼ်ႉ မိူၼ်ၵၼ်သေၼႆၶႃႈ ႁဵတ်းႁႂ်ႈမေႃသွၼ်ဢၼ်ႁပ်ႉဢဝ်ပုၼ်ႈၽွၼ်းဝႆႉယူႇၼၼ်ႉ ၵေႃႉၼိုင်ႈ လႆႈတၢႆထင်တီႈၵႂႃႇ ဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းဢၼ်ၼႆႉၵေႃႈ လႆႈဢိင်ဢဝ်မႃးတီႈၼႂ်းၽၢႆႇတၢင်းငဝ်းလႅင်းႁုၼ်ႈမႂ်ႇၶဝ် လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ ဢေႃႈၶႃႈ သိုပ်ႇသေၼႆႉသေဢမ်ႇၵႃး ၵမ်းၼႆႉၶႃႈ ၶိုၼ်းမႃးသိုပ်ႇထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇငၢဝ်းထႅင်ႈဢၼ်ၼိုင်ႈၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၵဵဝ်ႇလူၺ်ႈလွင်ႈဢၼ်ၼႆႉ ဢၼ်ပဵၼ်ၽၢႆႇတၢင်း ၸုမ်းတူင်ႇဝူင်းတႆးပိုၼ်ၽၢဝ်ႇၼႆၶႃႈဢေႃႈ ဢမ်ႇယွမ်းႁပ်ႉလႆႈလွင်ႈလူင်ပွင်ၸိုင်ႈတဢၢင်းၼႆၶႃႈ။ ၵဵဝ်ႇလူၺ်ႈလွင်ႈမုၵ်ႉၸုမ်းတဢၢင်း TLC ၼႆၶႃႈဢေႃႈ ၶေႃႈ ဢၼ်ၼႆႉၵေႃႈ ၶဝ်ပိုၼ်ၽၢဝ်ႇဝႃႈ တေယၢၼ်ႇငဝ်ႈ ၼႃႈတီႈမိူင်းတႆးပွတ်းႁွင်ႇ ဢၼ်သိုၵ်းလွႆႁူမ်ႈ ၸုမ်းလုၵ်ႉၽိုၼ်ႉၶဝ် တိုၵ်းသိမ်းလႆႈဝႆႉ မိူဝ်ႈၽႅၼ်ၵၢၼ်ယၢၼ်ႇသိုၵ်း 1027 ၼၼ်ႉသေယဝ်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ တေၶွတ်ႇၽွတ်ႈလူင်ပွင်ၸိုင်ႈၵူၼ်းမိူင်းၵႂႃႇ ဢၼ်ဝႃႈၼၼ်ႉသေၼႆၶႃႈ ၸုမ်းတူင်ႇဝူင်းၵူၼ်းတႆး ၶိုၼ်းပိုၼ်ၽၢဝ်ႇဝႃႈ ဢမ်ႇယွမ်းႁပ်ႉလႆႈသေ တေသၢၼ်ၶတ်းၵႂႃႇ ႁၢဝ်ႈႁၢဝ်ႈႁႅင်းႁႅင်းၼႆယဝ်ႉ ဝႃႈၼင်ႇၼႆၶႃႈဢေႃႈ။ ယဝ်ႉၵေႃႈ ၼႂ်းၶေႃႈပိုၼ်ၽၢဝ်ႇဢၼ်ဢွၵ်ႇဝႆႉၼၼ်ႉၼႆၶႃႈဢေႃႈ ၼႂ်းဝၼ်းထီႉ 11 6 လိူၼ် 2025 ၼၼ်ႉ တႅမ်ႈၵႂႃႇဝႃႈ ၼႃႈတီႈဢၼ်ၸုမ်း TLC တေၽွင်းငမ်းၵႂႃႇၼၼ်ႉ ပႃးဝႆႉ ဢၼ်ပဵၼ်ဝၢၼ်ႈဝဵင်းတႆး ဢၼ်ယူႇသဝ်းၽွင်းငမ်း မႃးၸဵမ်မိူဝ်ႈ လၢႆႁဵင်ပီၼႆၶႃႈဢေႃႈ လၢႆႁဵင်ပီပူၼ်ႉမႃးၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ ၼႂ်းၼႃႈလိၼ်ၸိူဝ်းၼၼ်ႉၼႆၶႃႈ လိူဝ်သေၸုမ်းသိုၵ်းလွႆယဝ်ႉ ယင်းမီးထႅင်ႈၸုမ်းလုၵ်ႉၽိုၼ်ႉ ၸုမ်းၸၢဝ်းၶိူဝ်း ထႅင်ႈလၢႆၸုမ်းၼႆၶႃႈဢေႃႈ။ ယဝ်ႉၵေႃႈ ဢၼ်ဢမ်ႇတွင်ႈထၢမ်ၵၢင်ၸႂ် ၵူၼ်းမိူင်းပိုၼ်ႉတီႈသင်သေ တေပူၵ်းပွင်ၽွင်းငမ်းၵႂႃႇၼႆႉ မိူၼ်တင်းဢဝ်ၵွင်ႈၵၢင်ႇသေ ၶႂၢၵ်ႈမိူင်းၵူၺ်း ယင်းထၢင်ႇထိူမ်ဝႃႈ ဢၼ်ၶဝ်ပူၵ်းပွင်ၽွင်းငမ်းၸိူင်ႉၼႆၼႆႉၼႆၶႃႈဢေႃႈ ယူႇၶႄႇပဵၼ်လွင်ႈ ႁၢင်ႈႁႅၼ်းတႃႇတေၵႂႃႇဢဝ် တႃႇတေၵႂႃႇဢုပ်ႇၵုမ်တေႃႇလွင်ႈၵၼ်တီႈ ပၢင်ႁူပ်ႉထူပ်းၶွင်ႇသီႇသိုၵ်းမၢၼ်ႈလႄႈ တင်းလူင်ပွင်ၸိုင်ႈမိူင်းၶႄႇၼႆၶႃႈဢေႃႈ။ ယဝ်ႉၵေႃႈ ပဵၼ်ႁိုဝ်ၵေႃႈယႃႇၼႆၶႃႈ ယူႇတီႈၸုမ်းတူင်ႇဝူင်းၵူၼ်းတႆး ဢမ်ႇမၵ်းမၼ်ႈလူင်ပွင်ၸိုင်ႈ ဢၼ် TLC ၶွင်ႇသီႇမိူင်းတဢၢင်းတေ ၽွင်းငမ်းၵႂႃႇ ယွၼ်ႉဝႃႈပဵၼ်လၢႆး ဢၼ်ၼၼ်ႉၵေႃႈ ယွၼ်ႉဝႃႈပဵၼ်လၢႆးၽွင်းငမ်းၸဝ်ႈဢမ်းၼၢတ်ႈသိုၵ်းၼင်ႇၵၼ်ၵူၺ်းၼႆၶႃႈဢေႃႈ။ ယဝ်ႉၵေႃႈ သိုၵ်းလွႆဢၼ်ပႃးၼႂ်းၸုမ်း TLC ၼၼ်ႉၼႆၶႃႈ မီးလွင်ႈပူၼ်ႉ ဢၼ်ၼၼ်ႉၵေႃႈ မီးလွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းမိူင်း မီးလွင်ႈလူလၢႆပေႉၵိၼ်ၵူၼ်းမိူင်းလႄႈ ဢၼ်ဢထမ်ႇမ ဢဝ်ၼႃႈလိၼ်ၵူၼ်းပိုၼ်ႉတီႈ ၸဝ်ႈ ဢၼ်ၼၼ်ႉၵေႃႈ ၸၼ်ၶဝ်ႈၼႂ်းၼႃႈလိၼ်တဢၢင်းၼႆႉ ၼႆၼၼ်ႉၼႆၶႃႈဢေႃႈ။ ပဵၼ်လွင်ႈႁၵ်းလင်ၼိူဝ် တႃႇၵေႃႇတင်ႈၾႅတ်ႇတရီႇမိူင်းႁူမ်ႈတုမ်လႄႈ ပၢႆးလုၵ်ႉၽိုၼ်ႉ ၶၢဝ်းမႆႈဝႃႈၼႆ ဢၼ်ၼၼ်ႉၵေႃႈ ပဵၼ်ပၢႆးလုၵ်ႉၽိုၼ်ႉ ၶၢဝ်းမႆႈဝႃႈၼင်ႇၼႆၼႆၶႃႈ။ သၢၼ်ၶတ်းပႃးတင်းမုၵ်ႉၸုမ်းပၢႆးမိူင်း ယဝ်ႉၵေႃႈ ၼွၵ်ႈမိူင်း ဢၼ်ဢမ်ႇပွင်ႇၸႂ်ၼိူဝ်ၵၢၼ်မိူင်းတႆး ပိုၼ်းမိူင်းတႆးသေ ၶဝ်ႈမႃးၵဵဝ်ႇၸွမ်းၼႂ်းၵႄႈမၼ်းၼႆၶႃႈ။ ယဝ်ႉၵေႃႈ ၶၢဝ်းတၢင်းတႃႇတေတိုၵ်းတေႃးၸဝ်ႈဢမ်ႇၼၢတ်ႈသိုၵ်း ႁႂ်ႈပေႃးမူၺ်ႉႁၢႆၵႂႃႇလုမ်းၵႂႃႇလုမ်းလုမ်းၼႆၼၼ်ႉၼႆၶႃႈ သႅၼ်ႁိုင်ၼၢၼ်းသေၼႆၶႃႈ ယၢပ်ႇယဵၼ်းၼႅၼ်ႈ ၸူဝ်ႈၵႃႈမိူင်းတႆးပႆႇလွတ်ႈလႅဝ်း ၸူဝ်ႈၵႃႈ တင်းၸိုင်ႈတင်းမိူင်းပႆႇလွတ်ႈလႅဝ်းၼၼ်ႉၼႆၶႃႈဢေႃႈ။ ယူႇတီႈၶိူဝ်းၵူၼ်းၸုမ်းလဵဝ်ၵူၺ်းၵေႃႈ ဢမ်ႇလွတ်ႈလႅဝ်းလႆႈ ၵွပ်ႈၼႆ ၼင်ႇႁိုဝ် တင်းၸိုင်ႈတင်းမိူင်းၼႆၶႃႈဢေႃႈ တေလွတ်ႈလႅဝ်းၼၼ်ႉ ယူႇတီႈႁဝ်းၶႃႈၸုမ်းၵူၼ်းၼုမ်ႇတႆး ဢၼ်ၼႆႉၵေႃႈ တေသိုပ်ႇၶဝ်ႈပၢင်တိုၵ်း တိုၵ်းတေႃး ၸဝ်ႈဢမ်ႇၼၢတ်ႈၵႂႃႇၼႆယဝ်ႉ ဝႃႈၼင်ႇၼႆၶႃႈ။ ယဝ်ႉၵေႃႈ ၼႂ်းၸုမ်းတူင်ႇဝူင်းၵူၼ်းတႆးၼႆၶႃႈဢေႃႈ ဢၼ်ႁူမ်ႈၵၼ်ဢွၵ်ႇၶေႃႈပိုၼ်ၽၢဝ်ႇၼႆႉ တေမီးယူႇႁႃႈၸုမ်း ၸိူဝ်းပဵၼ်ၸုမ်းႁူမ်ႈတုမ်လုၵ်ႈႁဵၼ်းတႆး TSU ၼႆၶႃႈ ၸုမ်းၵေႃလိၵ်ႈ ဢၼ်ၼႆႉၵေႃႈပဵၼ်ၸုမ်းၵေႃလိၵ်ႈလၢႆးၾိင်ႈငႄႈတႆး တႃႈၵုင်ႈ SL လႄႈ CC ၸုမ်းၵွင်ႉသၢၼ်တႆးၼႂ်းလုမ်ႈၾႃႉ GSN ၵုၼ်ႁဵင် ဢၼ်ၼႆႉၵေႃႈပဵၼ် ၵုၼ်ႁဵင်ၾွင်ႇတေးသျိၼ်းၼႆၶႃႈ ၵုၼ်ႁဵင်ၾွင်ႇတေးသျိၼ်းၼႆၶႃႈ KHF လႄႈ မုၵ်ႉၸုမ်းၸၢဝ်းၶိူဝ်းတႆးမိူင်းထႆး TNC ၼႆယဝ်ႉ ဝႃႈၼင်ႇၼႆၶႃႈ။ ဢေႃႈၶႃႈ ၶၢဝ်ႇငၢဝ်းဢၼ်ၼႆႉၵေႃႈ လႆႈဢိင်ဢဝ်မႃးတီႈၼႂ်းၽၢႆႇတၢင်း ဢၼ်ပဵၼ်ငဝ်းလႅင်းႁုင်ႈမႂ်ႇ လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ ဢေႃႈၶႃႈ သိုပ်ႇသေၼႆႉသေဢမ်ႇၵႃး ၵမ်းလဵဝ်ၵေႃႈ ၶိုၼ်းမႃးသိုပ်ႇထွမ်ႇငိၼ်းတူၺ်း ဢၼ်ပဵၼ်ႁူဝ်ၶေႃႈၶၢဝ်ႇငၢဝ်းထႅင်ႈဢၼ်ၼိုင်ႈၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၵဵဝ်ႇလူၺ်ႈလွင်ႈဢၼ်လႄႈ သိုၵ်းၶၢင်ၼႆၶႃႈဢေႃႈ သိုၵ်းၶၢင် KIA ၶဝ်လေႃႇတိုၵ်း တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼႂ်းၸႄႈမိူင်းယၢင်း ဝႃႈၼင်ႇၼႆၶႃႈ။ တႄႇမိူဝ်ႈၼႂ်းဝၼ်းထီႉ 4 လိူၼ်ၸုၼ်ႇၼၼ်ႉမႃး သိုၵ်းၶၢင် KIA ၼႄဝႃႈ သၢႆတပ်ႉသိုၵ်းတႆးလႅင် SNA ထူဝ်းတူင်ႉၼိုင် ၸွမ်းႁိမ်းႁွမ်းဝၢၼ်ႈႁၢႆး ဢၼ်ၼႆႉၵေႃႈပဵၼ်ႁၢႆးပႃးၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်ဝၢၼ်ႈႁၢႆးပႃးၼၼ်ႉသေၼႆၶႃႈ။ တပ်ႉႁူမ်ႈပွင်သိုၵ်းၶၢင် KIA ၶဝ်ၸင်ႇၽႅၼ်ၵၢၼ်ၸတ်းသိုၵ်းတိုၵ်းတေႃးလႄႈ လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈႁၢႆးပႃးၼႆၶႃႈဢေႃႈ။ ၸႄႈဝဵင်း ဢၼ်ၼႆႉၵေႃႈပဵၼ်ၸႄႈဝဵင်းမိူင်းယၢင်း မိူင်းၶၢင် လႆႈႁူႉၼင်ႇၼႆၼႆၶႃႈ။ မိူဝ်ႈၼႂ်းဝၼ်းထီႉ 11 လိူၼ်ၸုၼ်ႇ 2025 ပူၼ်ႉမႃးၼၼ်ႉၼႆၶႃႈဢေႃႈ ယၢမ်းႁူဝ်ၶမ်ႈ 4 မူင်း 30 ၼၼ်ႉၼႆၶႃႈ တပ်ႉသိုၵ်းၶၢင် KIA ၵၢဝ်ႇၼႄဝႃႈ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA တူင်ႉ ဢၼ်ၼႆႉၵေႃႈ တူင်ႉၸွမ်းသၢႆသိုၵ်းမၢၼ်ႈၼႆသေ ၸတ်းသိုၵ်းလေႃႇတိုၵ်း သိုၵ်းတႆးလႅင် SNA ဢၼ်ၶဝ်ႈၵႂႃႇတူင်ႉၼိုင် ဝႆႉတီႈဝၢၼ်ႈႁၢႆးပႃးၼႆၶႃႈဢေႃႈ ၸႄႈဝဵင်းမိူင်းယၢင်းၼၼ်ႉသေ သွင်ၽၢႆႇၸင်ႇလႆႈပဵၼ်ပၢင်တိုၵ်းၵၼ်မႃး ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ၼႂ်းပိုၼ်ႉတီႈၸႄႈဝဵင်းမိူင်းယၢင်းၼႆႉၼႆၶႃႈဢေႃႈ ပဵၼ်ၼႃႈတီႈ SNA တပ်ႉၸုမ်း 565 ဢၼ်တိုၵ်ႉၶွတ်ႇၽွတ်ႈၶိုၼ်ႈမႃးမႂ်ႇ မိူဝ်ႈဢမ်ႇပႆႇပေႃးႁိုင်သင်ၼႆႉၼႆၶႃႈဢေႃႈ တူင်ႉၼိုင်ပၵ်းသဝ်းသေ SNA ၼႆႉ ဝၢႆးသိုၵ်းမၢၼ်ႈသိမ်းဢႃႇၼႃႇမႃးၼႆႉၼႆၶႃႈဢေႃႈ ယွၼ်ႉမႅၼ်ႈၽွင်းဢၼ်တိုၵ်ႉလူဝ်ႇႁွမ်ႁႅင်းလႄႈ ထႅင်ႈၽၢႆႇၼိုင်ႈၵေႃႈၼႆၶႃႈဢေႃႈ ထႅင်ႈၽၢႆႇၼိုင်ႈတၢင်းၼိုင်ႈၵေႃႈ သမ်ႉမီးယူႇၼႂ်းၵႄႈ သိုၵ်းတၢင်ႇၶိူဝ်းလွမ်ႉႁွပ်ႈဝႆႉသေ ၸင်ႇဢမ်ႇလႆႈ တိုၵ်းတေႃးသိုၵ်းမၢၼ်ႈ ၼင်ႇၸုမ်းလုၵ်ႉၽိုၼ်ႉ PDF လႄႈ KIA ၶဝ်လႄႈ ၸင်ႇလႆႈထုၵ်ႇၵၢႆႇတႃႇၸုမ်းသိုၵ်း KIA PDF ၶဝ်သေ ထုၵ်ႇၵၢဝ်ႇၼႄဝႃႈ SNA ႁူမ်ႈတူင်ႉၼိုင် ၸွမ်းၽၢႆႇတၢင်းသၢႆသိုၵ်းမၢၼ်ႈၼႆလႄႈ လႆႈ ဢၼ်ၼႆႉၵေႃႈ လႆႈႁၼ်တင်းသိုၵ်း KIA PDF ၶဝ်ၼႆၶႃႈဢေႃႈ ၶတ်းၸႂ် တိုၵ်းၽဵဝ်ႈ SNA မႃးလၢႆပွၵ်ႈလၢႆၵမ်းသေတႃႉ ဢမ်ႇပဵၼ်ၵၢၼ်လႆႈ ဢၼ်ၼႆႉၵေႃႈ လႆႈဢမ်ႇငၢႆႈၼင်ႇၶဝ်ထၢင်ႇ ဝႃႈၼင်ႇၼႆၼႆၶႃႈ။ ၼွၵ်ႈသေၼၼ်ႉၵေႃႈ ၼႂ်းၼႃႈတီႈတပ်ႉၸုမ်းၵဝ်ႈၼႆၶႃႈဢေႃႈ KIA ၼႂ်းဝၢၼ်ႈမေႃႇၸီႇၼႆၶႃႈ ဢမ်ႇၼၼ်ၵေႃႈ သၢႆယႃႇၵုင်းၼႆၶႃႈဢေႃႈ လူင်းၶိၼ်းၼႆၶႃႈ ၽႃၵၢၼ်ႉၼၼ်ႉၵေႃႈ မိူဝ်ႈပူၼ်ႉမႃးၼၼ်ႉၼႆၶႃႈဢေႃႈ မိူဝ်ႈပူၼ်ႉမႃးမိူဝ်ႈသိုၼ်းၼၼ်ႉ တီႈယၢမ်းၵၢင်ၼႂ်ၼႆၶႃႈ မွၵ်ႈ 8 မူင်းၼၼ်ႉ တပ်ႉပွင်ၸုသိုၵ်းၶၢင် KIA လႄႈ သိုၵ်းမၢၼ်ႈၶဝ် လႆႈပဵၼ်ပၢင်တိုၵ်းၵၼ်သေ ၽၢႆႇသိုၵ်းမၢၼ်ႈ လႆႈယိုဝ်းၵွင်ႈလူင် 60 mm သေ တိုၵ်းတေႃးယူႇ ဝႃႈၼင်ႇၼႆၶႃႈ။ ယဝ်ႉၵေႃႈ ဢၼ်ပဵၼ်ၽၢႆႇတၢင်းတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼႆႉၼႆၶႃႈ ၵူၼ်းၼုမ်ႇတႆးလႅင် ဢၼ်မီးၼႂ်းမိူင်းတႆးတွၼ်ႈၼိူဝ် ပွတ်းၼႃႈလိၼ် တိူင်းၸႄႈၵႅင်းတွၼ်ႈၼိူဝ်ၼၼ်ႉၼႆၶႃႈ လႆႈႁူမ်ႈၶွတ်ႇၽွတ်ႈ ၵေႃႇတင်ႈမႃး မိူဝ်ႈၼႂ်းဝၼ်းထီႉ 5 ဢၼ်ၼၼ်ႉၵေႃႈပဵၼ်လိူၼ်ၸူႇလၢႆႇ ပီ 1989 ၼၼ်ႉသေ ယၢမ်းလဵဝ်မီးဝႆႉတပ်ႉၸုမ်း 972 ၼႆၶႃႈဢေႃႈ တပ်ႉၸုမ်း 891 တပ်ႉၸုမ်း 753 တပ်ႉၸုမ်း 614 လႄႈတင်း ႁူမ်ႈပႃးတင်းတပ်ႉၸုမ်း 565 ၸိူဝ်းၼႆႉသေ တူင်ႉၼိုင်ဝႆႉၼႂ်းပိုၼ်ႉတီႈ မိူၼ်ၼင်ႇၸႄႈဝဵင်း တူပ်းမိုဝ်းၼႆၶႃႈဢေႃႈ ယဝ်ႉၵေႃႈ ၸႄႈဝဵင်းၽွင်းပိၼ်ႇ ၸႄႈဝဵင်းႁူမ်ႈမၢၵ်ႇလၢင်း ၸႄႈဝဵင်းၶမ်းတီႈၼႆၶႃႈဢေႃႈ ၸႄႈပၢင်ၵႆႇၽူႈၼႆၶႃႈ ယဝ်ႉၵေႃႈ ၸႄႈဝဵင်းမေႃႇလဵၵ်းၼႆၶႃႈဢေႃႈ ၸႄႈဝဵင်းၵၢတ်ႇသႃ ၸႄႈဝဵင်းဝၢၼ်ႈမွၵ်ႇ ၸႄႈဝဵင်းၽႃၵၢၼ်ႉ ၵႃမၢႆးၼႆၶႃႈဢေႃႈ မိူင်းၵွင် ယဝ်ႉၵေႃႈ မိူင်းယၢင်းလႄႈ ၸႄႈဝဵင်းဢိၼ်းတေႃႇ ၸိူဝ်းၼႆႉ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼႆႉၼႆၶႃႈဢေႃႈ ၵႅတ်ႇၶႄႁႄႉၵင်ႈပၼ် ၸၢဝ်းၶိူဝ်းတႆးလႅင်လႄႈ ၵူၼ်းမိူင်း ဢၼ်ယူႇသဝ်းဝႆႉ ၼႂ်းတိူင်းၸႄႈၵႅင်းတွၼ်ႈၼိူဝ်လႄႈ ၸႄႈမိူင်းၶၢင် ႁႂ်ႈလွတ်ႈၽေးၶဵၼ် ၸုမ်းယိပ်းၵွင်ႈၵၢင်ႇ ၼႂ်းပိုၼ်ႉတီႈ ဢၼ်တေႁဵတ်းႁၢႆႉၸႃႉလႄႈ ပိူဝ်ႈတႃႇၼႆၶႃႈဢေႃႈ လွင်ႈၽဵင်ႇပဵင်းၸၢဝ်းၶိူဝ်း ပိူဝ်ႈတႃႇပိုၼ်ႉ ဢၼ်ၼႆႉၵေႃႈ ပိူဝ်ႈတႃႇပိုၼ်ႉတီႈၼိမ်သဝ်းလႄႈ တႃႇၵေႃႇသၢင်ႈမိူင်းႁူမ်ႈတုမ် ၾႅတ်ႇတရႄႇၼႆသေ ၶွတ်ႇၽွတ်ႈမႃး ဝႃႈၼင်ႇၼႆၼႆၶႃႈ။ ဢေႃႈၶႃႈ ၶၢဝ်ႇငၢဝ်းဢၼ်ၼႆႉၵေႃႈ လႆႈဢိင်ဢဝ်မႃးတီႈၼႂ်းၽၢႆႇတၢင်း ငဝ်းလႅင်းႁုင်ႈမႂ်ႇ လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ တွၼ်ႈတႃႇၶၢဝ်ႇငၢဝ်းဝၼ်းမိူဝ်ႈၼႆႉတႄႉၵေႃႈ တေမီးၼင်ႇၼႆသေ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။